မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၢၼ်ႈမႂ်ႇတိုၼ်းလီ ဢၼ်မီးၼႂ်းဢိူင်ႇဝၢၼ်ႈထီႇ ၸႄႈဝဵင်းလၢႆးၶႃႈၼၼ်ႉ ယၢမ်းလဵဝ် ၵူၼ်းဝၢၼ်ႈၵူၼ်းသူၼ် လႄႈ ၽူႈဢွၼ်ႁူဝ်ၼႃႈဝၢၼ်ႈၶဝ် ဢွၼ်ပူၵ်းပွင် ၼင်ႇႁိုဝ်တေငၢႆႈလူမ်ၸႂ်မႃးထႅင်ႈ။ ထႅင်ႈလွင်ႈၼိုင်ႈ ၼင်ႇႁိုဝ်တေယူႇလွတ်ႈၵႂႃႇမိူဝ်းၼႃႈ ပီယၢဝ်းၶၢဝ်းႁိုင်ၼၼ်ႉၵေႃႈ လႆႈႁၢင်ႈႁႅၼ်းဝၢင်းၽႅၼ်ဝႆႉလၢႆလွင်ႈၼႆၶႃႈ။ ပီၼႆႉတႄႉ ပေႃးမႃးၼိူင်းတင်းပီၵၢႆ ဢၼ်ပူၼ်ႉမႃး မိူဝ်ႈတႄႇပၢႆးမႃး လႆႈၶႅၼ်းၸႂ်မႃးၶႃႈၼႃႇ။ ဢၼ်ၼၼ်ႉ ပၢႆးမၢၵ်ႈမီးတႄႉၵေႃႈ လႆႈၽုၵ်ႇသွမ်ႈ ပီၼႆႉ ၶဝ်ႈၵၢပ်ႇ လႆႈၽုၵ်ႇတႃႇပီၼိုင်ႈ တႃႇႁူင်းၼိုင်ႈၶႃႈ။ ၽၢႆႇပၢႆးမၢၵ်ႈမီးၵေႃႈ လႆႈဝႃႈ တိုၵ်ႉတေၶိုပ်ႈၼႃႈၶိုၼ်ႈမႃးၶႃႈ။ ႁႂ်ႈပေႃးပဵၼ်ၵၢၼ်လူင်တႄႉတႄႉၵေႃႈ ပႆႇၸႂ်ႈၵေႃႈ ဝႃႈပဵၼ်ၵူၼ်းမႂ်ႇၶႃႈၼႃႇ။ ၶႂ်ႈၶိုတ်းၵၢပ်ႈၶိုတ်းပၢၼ်မႃးဢိတ်းဢွၵ်ႇၶႃႈၼႆႉ ၶွင်မၼ်းၸမ်ဝဵင်းလၢႆးၶႃႈမႃးဢိတ်းဢွၵ်ႇၼႃႇၼေႃႈ။ မၢင်မဵဝ်းၼင်ႇႁိုဝ်တေ ၶဝ်တေႁတ်းတေႃႇၼႃႈၵူၼ်းတင်းၼမ်ၼႆၵေႃႈ သြႃႇၸၢႆးၵေႃႈ ၶပ်ႉၶိုင်ပၼ်ၼႆ မႃးဝႃႈမႃးႁူမ်ႈထူပ်းၵၼ်တင်းၵူၼ်းတီႈဝဵင်းၼၼ်ႉၼႃႇၼႆ ႁႂ်ႈၶဝ်မေႃၶဝ်ႈဢွၵ်ႇပိူၼ်ႈၼၼ်ႉၼႃႇၼႆ ၵမ်းၼႆႉ လႆႈမေႃၵပ်းသိုပ်ႇပိူၼ်ႈ ႁဵမ်ၵႃႈ လႆႈမေႃထိင်းသိမ်းၼႃႈႁိူၼ်းၼၼ်ႉၼႃႇၼေႃႈ။ ၼွၵ်ႈလိူဝ်တႃႇႁႃၵိၼ်လဵင်ႉတွင်ႉယဝ်ႉ တႃႇလွင်ႈပၢႆးပိင်ႇၺႃႇမိူဝ်းၼႃႈလုၵ်ႈဢွၼ်ႇ ၼႂ်းဝၢၼ်ႈၼႂ်းသူၼ်ၵေႃႈလမ်ႇလွင်ႈ။ ယွၼ်ႉၼၼ် ယင်းလႆႈႁၢင်ႈႁႅၼ်းဝႆႉ တႃႇပိုတ်ႇပၢင်သွၼ်ၽွင်းၶၢဝ်းမႆႈၼႆႉပႃးၼႆၶႃႈ။ ၵၢၼ်ပူၵ်းပွင်တႄႉ သြႃႇၸၢႆးတႄႉ မၼ်းၶပ်ႉၶိုင်ဝႆႉတႄႉ တေႁဵတ်းပၼ် တႃႇတေၶိုၼ်ႈယႂ်ႇၼၼ်ႉၼႃႇၼႆ တေႁဵတ်းပၼ်ပၢင်သွၼ်လိၵ်ႈထႅင်ႈ ပေႃးလိူၼ် 5 မႃးၼႆ ႁဵတ်းၼၼ် တႃႇပၢင်သွၼ်လိၵ်ႈတႄႉ တေသွၼ်သင်ၼႆတႄႉ သြႃႇၸၢႆးသၢႆလႅင်းႁဝ်းတႄႉ မၼ်းမီးဝႆႉ ဢဵၼ်ဢၢၼ်းမၼ်းယူႇၼႆ ၸိုင်ၵူႈပီ လိၵ်ႈထႆးႁိုဝ် လိၵ်ႈဢင်းၵိတ်ႉႁိုဝ် လိၵ်ႈတႆးႁိုဝ် ၼႆၼၼ်ႉၼႃႇၼႆ။ တႃႇၵူၼ်းဝၢၼ်ႈၶဝ် တေမီးပၢႆးယူႇလီၶႅမ်ႉလႅပ်ႈၼၼ်ႉၵေႃႈ ယၢမ်းလဵဝ်မီးၽူႈၸွႆႈထႅမ် ၵဵဝ်ႇလူၺ်ႈလွင်ႈပၢႆးယူႇလီၶဝ် မႃးၸွႆႈထႅမ်ဝႆႉ။ ၵမ်ႈၼမ်ၵေႃႈ လွင်ႈၵူတ်ႇထတ်းပၢႆးယူႇလီလႄႈ ၸွႆႈထႅမ်ပၼ်ယႃႈယႃၵိၼ်ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။